မႂ်ႇသုင် ပီႈၼွင်ႉၶဝ် ၸိူဝ်းသူင်သိူဝ်းပၢႆးမွၼ်းၼႃႇ။ မိူဝ်ႈၼႆႉတႄႉၵေႃႈ ၶလိပ်ႉဝီႇတီႇဢူဝ်ႇ ၶလိပ်ႉၼႆႉ တေပဵၼ်လၢႆးတွႆႇၼႃႇ ၶဝ်ဝႃႈ သလူဝ်းၵူဝ်ႇၵူဝ်ႇ။ သလူဝ်းၵူဝ်ႇၵူဝ်ႇၼႆႉ ဢဝ်မႃးႁဵတ်းမိဝ်းသိၵ်ႉၼႃႇ မိူဝ်ႈမိဝ်းသိၵ်ႉတႄႉ တွႆႇမိူဝ်ႈၵႆႈၼၼ်ႉၼႃႇ ပဵၼ်မိဝ်းသိၵ်ႉၵႂႃႇပွတ်းၼိုင်ႈ ၼင်ႇႁိုဝ်ပေႃးတေ ၶဝ်ဝႃႈ ၶီႈၶၢၼ်ႉၼၼ်ႉၼႃႇ ဢၼ်ၼႆႉပဵၼ်မိဝ်းသိၵ်ႉ ႁႂ်ႈပွတ်းၼိုင်ႈၼႆ။ လၢႆးမၼ်းပဵၼ်ၸိူင်ႉၼႆ ႁဝ်းမႃးတူၺ်းၶႃႈၼႃႇ လၢႆးမၼ်းပဵၼ်ၸိူင်ႉၼႆၶႃႈ ဢဝ်ႁၢင်ႈမႃးၶႃႈ။ ၼႆႉၵေႃႈမိူၼ်ၵဝ်ႇၼႃႇ 1 E and A ၼႃႇ 2 E and A 3 E and A 4 E and A ၼႆႉၵေႃႈ 4 4 time ၼႃႇ မိူၼ်ၸိူင်ႉၼႆ။ လၢႆးႁႂ်ႈမၼ်းပဵၼ်ၸိူင်ႉႁိုဝ်ၼႆ တီႈ တင်း 4 4 time ၼၼ်ႉ တီႈၼႆႈ တီႈၼိုင်ႈၼႆႉ ႁႂ်ႈတီႈ ၼႃႇ 1 ၼႆႉ ႁႂ်ႈတီႈသၢႆ 4 သၢႆ 5 သၢႆ 6 ႁႂ်ႈလူင်း ယဝ်ႉၵေႃႈ E ၼႆႉ မီးယၢင်ႇၼႃႇ N ၼႆႉ ႁႂ်ႈလူင်းသၢႆ 1 2 3 ယဝ်ႉၵေႃႈ A တူဝ်ၼႆႉ ႁႂ်ႈၶိုၼ်ႈၼႃႇ တီႈ A ၼႃႇ ယဝ်ႉၵေႃႈ ပိတ်ႉထီႉသွင်ၼႆႉ 2 ၼႆႉ ႁႂ်ႈလူင်းၼိုင်ႈၵမ်းၼႃႇ တီႈသၢႆ 1 2 3 ယဝ်ႉၵေႃႈ E မီးယၢင်ႇၼႃႇ N ၼႃႇ N ၼႆႉ ႁႂ်ႈလူင်းၼႃႇ တီႈသၢႆ 1 2 3 ယဝ်ႉၵေႃႈ ပိတ်ႉထီႉသၢမ်ၶႃႈ ပိတ်ႉထီႉသၢမ်ၼႆႉ သၢႆ 4 5 6 ၼႆႉ ႁႂ်ႈလူင်းၼႃႇ ယဝ်ႉၵေႃႈ E မီးယၢင်ႇၼႃႇ N ၼႆႉ ႁႂ်ႈလူင်းသၢႆ 1 2 3 ၼႃႇ ယဝ်ႉၵေႃႈ A မီးယၢင်ႇၼႃႇ ယဝ်ႉၵေႃႈ ပိတ်ႉထီႉသီႇ ႁႂ်ႈလူင်းၼႃႇ ၵမ်းလဵဝ်ၼႃႇ။ လၢႆးမၼ်းႁႂ်ႈၸိူင်ႉႁိုဝ်ၼႆ ပဵၼ်ၸိူင်ႉၼႆၼႃႇ လၢႆးႁႂ်ႈမၼ်းပဵၼ်ၸိူင်ႉၼႆ ႁဝ်းမႃးတူၺ်းၸွမ်းႁၢင်ႈၼႃႇ။ သင်မၼ်းထိုင်ၼႆၵေႃႈ ၶႅၼ်းတေႃႈဝၢင်းၶႂၢင်ႉပၼ်ၼႃႇ ၵေႃႈဝႃႈတတ်းတေႃႇသူတ်းၼႃႇ တတ်းတေႃႇသူတ်းဢေႈ။ ဢဝ်မႃးၼႄတီႈၼႆႈၼႃႇ မႃးႁႂ်ႈလၢႆးပဵၼ်ၸိူင်ႉၼႆၼႃႇ။ သွႆး သဵင်ၵီႇတႃႇၼႃႇ သဵင်မေႃးၸီႇၸီႇၼႃႇ ပႃးတွင်းပၢၼ်ႇသေၵမ်းၵႂႃႇၼႃႇ ဝၼ်း ၼႃႇ ၼိုင်ႈ သွင် သၢမ် သီႇ ၼိုင်ႈ သွင် ဝၼ်း E N ၼႆႉ လူဝ်ႇပဵၼ်ၸိူင်ႉၼႆၼႃႇ ၼႂ်းတီႈသွင်ၼႃႇ ယဝ်ႉၵေႃႈ N ၼႃႇ တီႈသၢမ် N ယဝ်ႉၵေႃႈ တီႈသီႇ ပွင်ၵၼ်ၼႆ ပဵၼ်ၸိူင်ႉၼႆ။ ဢၼ်ၼႆႉပဵၼ်ပၢင်ၶႃႈၼႃႇ။ ပေႃးႁပ်ႉၵေႃႈပဵၼ်ၸိူင်ႉၼႆၼႃႇ။ ၵီႈမၼ်းပဵၼ်ၼင်ႇလၢႆလၢႆၼႆႉ မီးၸီႇၼႃႇ ၸီႇၼိုင်ႈပႃး မႄႈၼႃႇႁပ်ႉပႃးၼႃႇ ဢီးမႄႈၼႃႇႁပ်ႉတီႇ ပႃး မႄႈၼႃႇ ဢီးမႄႈၼႃႇၼိုင်ႈပႃး တီႇၼိုင်ႈပႃး ၸီႇၼိုင်ႈပႃးၼႆႉ ပဵၼ်သွင်ပွၵ်ႈၶႃႈၼႃႇ ပဵၼ်သွင်ပွၵ်ႈၶႃႈ။ ႁဝ်းႁႆႈၸိူင်ႉၼႆ ႁဝ်းမႃးႁႆႈၸၢမ်းတူၺ်းၶႃႈ။ ဢၼ်ၼၼ်ႉၶႃႈၼႃႇ ၼႆႉပဵၼ်သွင်ပွၵ်ႈၼႃႇ သွင်ပွၵ်ႈ။ ၵမ်းၼႆႉတီႈၼႃႇ ၶေႃးရတ်ႉၼႆႉၵေႃႈ တေပဵၼ် G သွႆး G ႁပ်ႉ E ၼႃႇ ၼိုင်ႈပႃး ယဝ်ႉၵေႃႈ B မၢႆၼႃႇ ၼိုင်ႈပႃး တီႇ ၼိုင်ႈပႃး ယဝ်ႉ E မၢႆၼႃႇ ႁပ်ႉ B မၢႆၼႃႇၼႃႇ A မၢႆၼႃႇ ႁပ်ႉ B မၢႆၼႃႇ A မၢႆၼႃႇ ၼိုင်ႈပႃး ယဝ်ႉၵေႃႈ B မၢႆၼႃႇ ႁပ်ႉ တီႇ A မၢႆၼႃႇ ႁပ်ႉ တီႇ ၼႃႇ ယဝ်ႉၵေႃႈ G ၼႃႇ ႁဝ်းမႃးႁႆႈပဵၼ်ၸိူင်ႉၼႆၶႃႈ။ ၼႆႉၼႃႇ ႁဝ်းၵေႃႈမႃးၼႄၵၼ်ၼႆႉ ႁဝ်းဝႃႈပဵၼ် ၸမ်ၸမ် သလူဝ်းၵူဝ်ႇၵူဝ်ႇ ၸိူင်ႉၼႆၼႃႇ ပွတ်ႉသၼူဝ်းပႃး ၸိူင်ႉၼႆၼႆႉၵေႃႈ ႁဝ်းမႃးႁႆႈလွႆးလွႆး ဝႃႈပဵၼ် မိူဝ်ႈလဵဝ်တႄႉ ႁဝ်းႁႆႈၸွမ်းမိဝ်းသိၵ်ႉၵၼ်ၼႃႇ။ ၼိုင်ႈ သွင် သၢမ် သီႇ၊ ၼိုင်ႈ သွင် သၢမ် သီႇ၊ ၼိုင်ႈ သွင် သၢမ် သီႇ၊ ၼိုင်ႈ သွင် သၢမ် သီႇ။ ဢၼ်ၼႆႉပဵၼ်မိဝ်းသိၵ်ႉၼိုင်ႈပႃးၼႃႇ လႅပ်ႈတေပဵၼ်မိဝ်းသိၵ်ႉၶွင်သုမ်ႇသႅမ်ႇသုမ်ႇသေႃးၼႆႉၼႃႇ။ ႁိုင်ယဝ်ႉၵၼ်ၼႃႇ။ ၽူႈဢိင်တႄႉ ႁဝ်းၵေႃႈႁႂ်ႈဝၢၼ်ထႅင်ႈၵမ်းၼႃႇ။ ၼႂ်းတႄႉလၢႆးတွႆႇ မၼ်းၸိူဝ်းၵႂၢမ်းတႆးၵေႃႈ မီးၼမ်ၼမ်ၼေႃႈ။ မၼ်းၸိူဝ်း ပေႃးႁႂ်ႈဝႆးဝႆးၵႂႃႇၵေႃႈ လီပဵၼ်ၵႂၢမ်းၶႄႇၸိူင်ႉၼႆၼႃႇ။ သၢဝ်ၼွင်ႉၼၢင်းဢွၼ်ႇ ၵေႃႈပဵၼ် ပဵၼ် ပဵၼ် ဢွၵ်ႇၸိူင်ႉၼႆမႃးမူတ်းၼႃႇ။ ပေႃးသလူဝ်းပႃး သလူဝ်းၵူဝ်ႇၵူဝ်ႇၼႆႉ လၢႆးႁႆႈၼႆႉ ႁဝ်းမႄးထုၺ်ႇၼႃႇ။ သင်ႁဝ်းထုၺ်ႇမႃးတိၵ်းတိၵ်းၼႆၵေႃႈ လၢႆးတႅမ်ႈလၢႆးႁႆႈၼႆႉ ပွတ်းတွၼ်ႈၼႆႉၶႃႈ မႃးၼႄၼိုင်ႈပိတ်ႉ လႄႈႁႆႈသီႇတူဝ် ႁႆႈၸွမ်းမိဝ်းသိၵ်ႉၶႃႈၼႃႇ ႁႆႈၸွမ်းမိဝ်းသိၵ်ႉၶႃႈ။ ႁူၺ်ႇတႄႉၵေႃႈ ႁဝ်းၵေႃႈဢမ်ႇဝႃႈၼႃႇ ပွတ်းတွၼ်ႈၼႆႉၼႆၵေႃႈ ၶႂ်ႈႁႂ်ႈပီႈၼွင်ႉၶဝ် ၶိုၼ်းတူၺ်းၼေႃႈ ပေႃးဢမ်ႇပွင်ႇၸႂ်ၸိူင်ႉႁိုဝ်ၼႆၵေႃႈ လၢႆးၸိူင်ႉၼႆ ၶိုၼ်းတူၺ်းၶလိပ်ႉထီႈ ၼိုင်ႈ သွင် သၢမ် သီႇ ၼႃႇ ၼိုင်ႈ သွင် သၢမ် သီႇ ႁႃႈ ၸိူင်ႉၼႆ။ ယဝ်ႉ ပွတ်းထႅင်ႈပွၼ်ႉၵေႃႈ ပွတ်းၼႆႉ ႁဝ်းဝႃႈ ပေႃးသင်ႁဝ်းလႆႈ ႁႆႈသီႇတူဝ်ၼႆၵေႃႈ ႁဝ်းလီၶိုၼ်ႈၵႂႃႇတီႈလၢႆးတွႆႇ တူဝ်မီးၽႃႇသူဝ်းၼေႃႈ တူဝ်မီးၽႃႇသူဝ်း ယဝ်ႉၵေႃႈ လၢႆးယိပ်းၵီးယိပ်းသင် မၼ်းပဵၼ်ၸိူင်ႉၼႆ ၶလိပ်ႉၼႃႈၼႃႇ ၶလိပ်ႉၼႃႈ သင်ပီႈၼွင်ႉၶဝ် ၶႂ်ႈပၼ်ဢဵၼ်ပၼ်ႁႅင်းၼႆၵေႃႈ ၶျွင်ႈယူႇထုပ်ႉၶႃႈၼႃႇ ၶျွင်ႈယူႇထုပ်ႉ ႁေႃၼမ်ႉသၢႆသတူႇတီႇဢူဝ်ႇၶႃႈ ႁေႃၼမ်ႉသၢႆသတူႇတီႇဢူဝ်ႇၶႃႈၼႃႇ။ ၼႂ်းၶျွင်ႈယူႇထုပ်ႉၼႆႉ မၼ်းလီမီးလွင်ႈလၢၵ်ႇလၢႆးၼႃႇ လွင်ႈပၢႆးမွၼ်းႁဝ်း လွင်ႈႁႆႈတိင်ႇၼႃႇ မီးပီႈၼွင်ႉလၢႆလၢႆၵေႃႉၼႃႇ ပီႈၼွင်ႉတႆးႁဝ်း မၢင်ၵေႃႉၵေႃႈ ယူႇၵႆလႆႈသင်ၼေႃႈ မီးလၢႆလၢႆလွင်ႈ လၢႆလၢႆတၢင်း ၶႂ်ႈႁဵၼ်းလႄႈ ၶႃႈၵေႃႈ ၵၢၼ်ၵေႃႈၼမ်ႁႅင်းၼႆၵေႃႈ ပေႃးတၼ်းၼႆၵေႃႈ ႁဵတ်းၶလိပ်ႉလူင်းဝႆႉၼႃႇ ၼႂ်းၶျွင်ႈယူႇထုပ်ႉၼႆႉၵေႃႈ ဢမ်ႇသဵင်ႈငိုၼ်းၼႃႇၶႃႈၼႃႇ ဢမ်ႇလႆႈသဵင်ႈငိုၼ်းၵေႃႈ တိူဝ်းၵေႃႈလူတ်ႇဢဝ်ႁႆႈၼေႃႈ ႁဝ်းဝႃႈ တဵၵ်းတိတ်းတၢမ်းၼႂ်းၶျွင်ႈယူႇထုပ်ႉ ႁေႃၼမ်ႉသၢႆသတူႇတီႇဢူဝ်ႇၶႃႈ။ ယဝ်ႉၵေႃႈ တေမီးလွင်ႈၸိူဝ်းၼႆႉၶႃႈၼႃႇ လွင်ႈႁႆႈ ဝၢင်းမိုဝ်းပီႇယႃႇၼူဝ်ႇလႄႈသင် လၢႆးႁႆႈသၵေးၵီႇတႃႇၸိူဝ်းၼႆႉၼႃႇ မိူၼ်ၸိူင်ႉဝႃႈ ပေႃးၶႃႈတၼ်းတၼ်းၼႆၵေႃႈ ၶႃႈတေႁဵတ်းဝႆႉၼႃႇ မိူၼ်ၸိူင်ႉၸိူင်ႉၼႆ ၸိူင်ႉၼႆ ၶလိပ်ႉၼႃႈၵေႃႈ ႁဝ်းသွၼ်ၵၼ်ၼေႃႈၼႃႇ ႁဝ်းၼႄၵၼ်ဝႃႈ သီႇၼႆႉ မီးၵီးသင်လၢႆလၢႆ ႁႅင်းလႄႈ ၼႂ်းၵရုပ်ႉသီႇၼႆႉ မၼ်းမီးႁႅင်းလႄႈ ပေႃးႁႂ်ႈၵီးသီႇယဝ်ႉ မီး ဢီးမႆႇၼႃႇမႃး ဢေႇမႆႇၼႃႇ ႁႅင်းယဝ်ႉ ပဵၼ် ဢေႇ ၸိူင်ႉၼႆၼႃႇ ႁဝ်းလႆႈမႃးလွတ်ႈ လၢတ်ႈလွင်ႈၼၼ်ႉၼႆၵေႃႈ ၼူတ်ႉမၼ်းၼႆႉ 1 ဢွၵ်ႉတႅပ်ႉ ၼႆႉမီးၵႃႈႁိုဝ်ၼႆၼႃႇ ပေႃးတေႃႇၼႆၵေႃႈ ၼႂ်းၵိုင်ႇသဵင်ၼႆႉ ပဵၼ်ဢၼ်ၼႆၸိူင်ႉၼႆၼႃႇ ႁဝ်းၶလိပ်ႉၼႃႈၼႆႉၵေႃႈ ႁဝ်းလႆႈၼႄၵၼ်ၼႃႇ သင်ပီႈၼွင်ႉၶဝ်ၶိုၼ်းလႆႈတူၺ်း ၼႂ်းတီႈ ၶလိပ်ႉၼႆႉၵေႃႈ တူၺ်းၼႂ်းၶျွင်ႈယူႇထုပ်ႉၼႃႇ ၶျွင်ႈယူႇထုပ်ႉ ႁေႃၼမ်ႉသၢႆသတူႇတီႇဢူဝ်ႇၶႃႈၼႃႇ။ ပွတ်းဢွၼ်ႇတွၼ်ႈၼႆႉၼႆၵေႃႈ ၶႅၼ်းတေႃႈႁႂ်ႈပီႈၼွင်ႉၶဝ် ၵျၢင်ႉၵၼ်ၶႃႈၼႃႇ ပေႃးဢမ်ႇၵျၢင်ႉၼႆၵေႃႈ မၼ်းၵေႃႈဢမ်ႇလႆႈၶႃႈၼႃႇ ပေႃးၼႄၵၼ်ၵေႃႈ ၼိုင်ႈၵမ်းၶႃႈၼႃႇ ပေႃးလူဝ်ႇၵျၢင်ႉၼႃႇ လူဝ်ႇၵျၢင်ႉၼႆႉၼမ်ၼမ် ယဝ်ႉၵေႃႈ လွင်ႈႁႆႈလွင်ႈတိုင်ႈၶႃႈၼႃႇ ႁေႃၼမ်ႉသၢႆသတူႇတီႇဢူဝ်ႇၶႃႈၼႃႇ။ ပွတ်းတွၼ်ႈၼႆႉၶႃႈ မႂ်ႇသုင်ၶႃႈ။